မႂ်ႇသုင် ၽူႈထွမ်ႇတူၺ်းႁဝ်းၶဝ်။ ၾိင်ႈထုင်းဢမ်ႇလီယႃႉ ပိၵ်ႇၾႃႉဢမ်ႇလီထွၼ်။ ၾိင်ႈထုင်းဢၼ်ဝႃႈၼႆႉ ၼွၵ်ႈသေဢမ်ႇလီယႃႉယဝ်ႉ တႃႇတေသိုပ်ႇသၢၼ်ၶတ်းၸႂ် ႁႂ်ႈၶိုၼ်ႈယႂ်ႇၵႂႃႇမိူဝ်းၼႃႈ ပဵၼ်ပုၼ်ႈၽွၼ်းတဵမ်ႁူဝ်မႃႈႁဝ်းၶဝ်ၵူႈၵေႃႉၶႃႈဢေႃႈ။ ၾိင်ႈထုင်းဢၼ်ၵိုၵ်းၵပ်းၸပ်းပႃး ၸိူဝ်ႉၶိူဝ်းတႆးႁဝ်းမႃး ၸဵမ်ၵွၼ်ႇၵွၼ်ႇ ႁၢၼ်ႉတေႃႇလဵဝ်ၼႆႉ ၵႃႈၼူၵ်ႉၵိင်ႇၵလႃႇ ပဵၼ်မဵဝ်းၼိုင်ႈၶႃႈယဝ်ႉ။ လၢႆးၵႃႈၵမ်ႈၼမ် ဢၼ်ႁဝ်းၵႆႉလႆႈႁၼ်ၼႆႉ ပဵၼ်လၢႆးၵႃႈၼူၵ်ႉၸွမ်းၵွင်ၼႆၶႃႈယဝ်ႉ။ ၵူၺ်းၵႃႈ လၢႆးၵႃႈၵွင်ၸွမ်းၼူၵ်ႉၼႆၼႆႉ ႁႃတူၺ်းလႆႈယၢပ်ႇၼႃႇ။ ၵွပ်ႈၼၼ်လႄႈ ၶႃႈၼၢင်းၸင်ႇလႆႈဢဝ်လၢႆးၵႃႈၵွင်ၸွမ်းၼူၵ်ႉ မႃးၽၢၵ်ႇတွၼ်ႈပီႈၼွင်ႉႁဝ်းၶဝ် ၸူမ်းသိူဝ်းသေလႄႈ ထွမ်ႇတူၺ်းပၼ်ႁႅင်းသေၵမ်းၶႃႈ။